သင်ဝႃႈ ပီႈၼွႆႉၵေႃႉၶဝ် ပဵၼ်ၵူၼ်းႁဵတ်းဝီႇတီႇဢူဝ်ႇ လူင်းၼႂ်းၾဵတ်ႉ ၼၼ်ႉၵေႃႈ လူင်းၼႂ်းယူႇထုပ်ႉ တွၼ်ႈတႃႇတေႁႃငိုၼ်း ပေႃးၼႆၸိုင်ၼႆႉ ထွမ်ႇတူၺ်းပၼ်ဝီႇတီႇဢူဝ်ႇႁူဝ်ၼႆႉၶႃႈ။ မၼ်းတေပၼ်ၽွၼ်းလီ ပီႈၼွႆႉၵေႃႉၶဝ်။ တွၼ်ႈတႃႇၵူၼ်းဢၼ်ႁဵတ်းၽဵတ်ႉႁႃငိုၼ်း ႁဵတ်းယူႇထုပ်ႉႁႃငိုၼ်း ဝႃႈၸိူင်ႉၼၼ်ၼႆ ယွၼ်ႉပိူဝ်ႈဝႃႈ လႆႈၸႂ်ႉၽူၼ်းထၢႆႇ လႆႈၸႂ်ႉ မိူၼ်ၸိူင်ႉၼင်ႇ ၵွင်ႈထၢႆႇ ၸိူင်ႉၼႆသေလႄႈ ထၢႆႇၼႆ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းလႆႈၸႂ်ႉတိုဝ်းၽူၼ်းၵၼ်ၵူႈၵေႃႉၶႃႈၼေႃႈ။ ၵူၺ်းၵႃႈဝႃႈၼႆ မၢင်ၵေႃႉတေဝူၼ်ႉယူႇၶႃႈဝႃႈ ႁဝ်းဢမ်ႇတေသိုဝ်ႉၽူၼ်းၸိူင်ႉႁိုဝ်လီ တွၼ်ႈတႃႇတေမႃးထၢႆႇဝီႇတီႇဢူဝ်ႇႁဝ်း ၼၼ်ႉၵေႃႈ မၢင်ၵေႃႉၵေႃႈတေဝူၼ်ႉဝႆႉယဝ်ႉၶႃႈၼေႃႈ။ ၵူၺ်းၵႃႈဝႃႈၼႆ ၼႂ်းဝီႇတီႇဢူဝ်ႇႁူဝ်ၼႆႉ ၶႃႈတေမႃးလၢတ်ႈၼႄဝႃႈ ပေႃးႁဝ်းၶႃႈႁဵတ်းၽဵတ်ႉ ႁဵတ်းယူႇထုပ်ႉ ယဝ်ႉၵေႃႈ ထၢႆႇဝီႇတီႇဢူဝ်ႇ တွၼ်ႈတႃႇတေႁႃငိုၼ်း ပေႃးၼႆၸိုင် ၽူၼ်းဢၼ်ႁဝ်းၶႃႈတေသိုဝ်ႉၼၼ်ႉ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ် လိူၵ်ႈႁႂ်ႈမၼ်းပေႃးလီ လႄႈ ႁႂ်ႈမၼ်းပေႃးၵိုင်ႇတၢင်း ဢၼ်ႁဝ်းသိုဝ်ႉမႃး တွၼ်ႈတႃႇတေထၢႆႇယူႇထုပ်ႉ တွၼ်ႈတႃႇတေထၢႆႇၾဵတ်ႉပုၵ်ႉၼၼ်ႉၶႃႈၼႃႇ။ ဢွၼ်တၢင်းႁဝ်းၶႃႈ ပႆႇၵႂႃႇထွမ်ႇၸွမ်းၵၼ်ၼႆတႄႉၵေႃႈ ၼင်ႇႁိုဝ်ပီႈၼွႆႉၵေႃႉၶဝ် ပေႃးတေဢမ်ႇလႆႈလူထၢမ်းဝီႇတီႇဢူဝ်ႇ တၢင်းႁူႉမႂ်ႇမႂ်ႇၼၼ်ႉၼႆ ပီႈၼွႆႉၵေႃႉၶဝ် တဵၵ်းဢၼ်ပဵၼ် ၾေႃးလူဝ်း ဝႆႉပၼ်ၽဵတ်ႉၶႃႈလႄႈ တင်း တဵၵ်း သပ်ႉသၶရၢႆႉ ဝႆႉပၼ် ဢၼ်ပဵၼ်ၶွင်ႉယူႇထုပ်ႉၶႃႈလႆႈၶႃႈၼေႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈ ဢမ်ႇၸၼ်ၶၢဝ်းယၢမ်းၶႃႈၼေႃႈ၊ ႁဝ်းၶႃႈ ထွမ်ႇၸွမ်းၵၼ်ၶႃႈ။ Let's go။ ၶေႃႈမၢႆ 1 ၵႂၢမ်းထႆးၶဝ်တေဝႃႈ ระบบปฏิบัติการ ၼႆၶႃႈၼေႃႈ။ မၼ်းတေမီးမိူၼ်ၸိူင်ႉဝႃႈ ၶိူင်ႈဢၼ်ႁဝ်းတေၸႂ်ႉတိုဝ်းၼၼ်ႉၶႃႈၼႃႇ။ မိူၼ်ၸိူင်ႉမၼ်းတေမီးယူႇသွင်ဢၼ်ၶႃႈၼေႃႈ။ တေႃႈလဵဝ် မၼ်းတေမီးမိူၼ်ၸိူင်ႉ ဢႅၼ်ႇတရွႆႉ ယဝ်ႉၵေႃႈ ဢၢႆႇၾူၼ်း ဝႃႈၸိူင်ႉၼႆ ႁႂ်ႈႁဝ်းၶႃႈလိူၵ်ႈလီလီၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ မၼ်းၵေႃႈၶႅမ်ႉယူႇတင်းသွင်ၵေႃႈ မၼ်းတေမီးၶေႃႈ ပိူၼ်ႈႁွင်ႉ တေလႆႈဝႃႈ ၶေႃႈယုပ်ႈယွမ်းမၼ်းၼၼ်ႉၶႃႈၼႃႇ။ ပေႃးမိူၼ်ၸိူင်ႉ ဢၢႆႇၾူၼ်းၼႆ တေႃႈလဵဝ် ပီႈၼွႆႉၵေႃႉၶဝ် သမ်ႉယိပ်းၾူၼ်းသင်ဝႆႉၶႃႈ။ ပေႃးဝႃႈႁဝ်းၶႃႈ လႆႈၸႂ်ယိပ်းၾူၼ်းသင်ၼႆၵေႃႈ ယိပ်းဢၼ်ၼၼ်ႉၵႂႃႇ။ ပေႃးဝႃႈလႆႈၸႂ်ယိပ်း ဢၢႆႇၾူၼ်းၼႆၵေႃႈ ယိပ်းဢၢႆႇၾူၼ်းၵႂႃႇ၊ လႆႈၸႂ်ယိပ်း ဢႅၼ်ႇတရွႆႉၼႆၵေႃႈ ယိပ်းဢႅၼ်ႇတရွႆႉၵႂႃႇ။ ယွၼ်ႉပိူဝ်ႈသင်ၼႆ ပေႃးႁဝ်းၶႃႈ ၸႂ်ႉဢၢႆႇၾူၼ်းယဝ်ႉႁေ ႁဝ်းၶႃႈသမ်ႉၶိုၼ်းၵႂႃႇ ၸႂ်ႉဢႅၼ်ႇတရွႆႉၼႆ မၢင်ဢၼ်ႁဝ်းၶႃႈ သိုဝ်ႉလႆႈသိုဝ်ႉဢဝ်ၶႃႈၼေႃႈ။ မိူၼ်ၸိူင်ႉၼႆ ပဵၼ်ဢၢႆႇၾူၼ်းၶိူင်ႈမၢင်ဢၼ်ၼႆ ႁဝ်းတေလႆႈသိုဝ်ႉဢဝ်ၸိူင်ႉၼႆ။ ပေႃးဝႃႈမၼ်းလွင်ႈယႂ်ႇႁႅင်းၼႆ တွၼ်ႈတႃႇႁဝ်းတေၶိုၼ်းၶၢႆႉၶဝ်ႈသႂ်ႇၼႂ်းၾူၼ်းထႅင်ႈ ဢၼ်ပဵၼ်မိၵ်ႈဢႅၼ်ႇတရွႆႉၼႆ မၼ်းတေယၢပ်ႇ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းၶႃႈ တေသိုဝ်ႉဢၼ်လႂ်ၵေႃႈ ႁႂ်ႈႁဝ်းလိူၵ်ႈၼၼ်ႉၶႃႈၼႃႇ။ ပေႃးဝႃႈ ဢႅၼ်ႇတရွႆႉသမ်ႉၼႆ ႁဝ်းမိူၼ်ၸိူင်ႉဝႃႈ ႁဝ်းဢမ်ႇလႆႈသိုဝ်ႉ ၸႂ်ႉဢႅပ်ႉ မိူၼ်ၸိူင်ႉ ဢႅပ်ႉပလီႇၶေးသျိၼ်း ၶိူင်ႈၸႂ်ႉတိုဝ်း ၶိူင်ႈတတ်းတေႃႇ ၸိူဝ်းၼႆႉ မၢင်ဢၼ်ၶႃႈၼေႃႈ။ မၢင်ဢၼ်ၵေႃႈ မၼ်းၵေႃႈတိုၼ်းလႆႈသိုဝ်ႉၶႃႈ ပဵၼ်ၾူၼ်းႁၢင်ႈၵေႃႈယဝ်ႉ။ ၵူၺ်းဝႃႈ ပေႃးၺႃးဢၼ်လႆႈသိုဝ်ႉမႃးၼႆ ပေႃးပဵၼ် ဢႅၼ်ႇတရွႆႉ ဝႃႈၸိူဝ်းၼႆႉ မၼ်းၵေႃႈသမ်ႉၶိုၼ်းၶၢႆႉလႆႈၶႃႈၼႃႇ။ ဢၼ်ႁဝ်းလႆႈသိုဝ်ႉဢႅပ်ႉပိူၼ်ႈႁေ ၸႂ်ႉၸိူဝ်းၼႆႉ မၼ်းၶိုၼ်းၶၢႆႉသႂ်ႇၼႂ်းၾူၼ်းထႅင်ႈ လူင်းလႆႈၼႃႇ။ ဢၼ်ၼႆႉၵေႃႈ ႁဝ်းၸႂ်ႉၾူၼ်းဢၼ်လႂ် ႁဝ်းလႆႈၸႂ်ၸႂ်ႉဢၼ်လႂ်ၵေႃႈ ၸႂ်ႉဢၼ်ၼၼ်ႉၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ ၶေႃႈမၢႆ 2 ၶႃႈ ဢၼ်ၼႆႉတေပဵၼ် သပႅၵ်ႉ ၼႆၶႃႈၼေႃႈ။ ၵႂၢမ်းထႆးတေဝႃႈ သပႅၵ်ႉ ၼႆ။ ပေႃးၵႂၢမ်းတႆးၵေႃႈတေဝႃႈ ၶိူင်ႈတၢင်းၼႂ်းမၼ်းၶႃႈၼႃႇ။ မၼ်းတေမီးယူႇ မိူၼ်ၸိူင်ႉဝႃႈ CPU ယဝ်ႉၵေႃႈ ရႅမ်ႇ ယဝ်ႉၵေႃႈ ရွမ်ႇ ၼႆၶႃႈၼေႃႈ။ CPU ၼႆႉ ပေႃးဝႃႈလၢတ်ႈငၢႆႈငၢႆႈ ႁႂ်ႈပွင်ႇၸႂ်ၵေႃႈၼႆႉ မၼ်းတေပဵၼ်မိူၼ်ၸိူင်ႉ ဢွၵ်းဢေႃဢၼ်ၼိုင်ႈ ၼႂ်းၶိူင်ႈၾူၼ်းႁဝ်းၶႃႈၼေႃႈ။ ပေႃးဝႃႈ CPU မၼ်းဢေႇႁႅင်းၼႃႇဢလႃးၼႆ မၼ်းတေမိူၼ်ၸိူင်ႉဝႃႈ ဢွၵ်းဢေႃ တွၼ်ႈတႃႇမၼ်းတေႁပ်ႉဢဝ်ၶေႃႈၵႂၢမ်းသင်ႇ ဢၼ်ပိူၼ်ႈသင်ႇမႃး ဢၼ်ႁဝ်းဢဵၼ် ဢၼ်ႁဝ်းၼဵၵ်းဝႃႈၸိူဝ်းၼႆႉ ဢၼ်ႁဝ်းၸႂ်ႉမၼ်းဝႃႈၸိူဝ်းၼႆႉၼႆႉ ပေႃးဝႃႈမၼ်းႁပ်ႉၵႂၢမ်းသင်ႇလႆႈမႃးၼႆႉ မၼ်းတေမေႃမိူၼ်ၸိူင်ႉဝႃႈ ၵျွင်ႇမႃး မၼ်းၶိုတ်းၸႂ်ႁဝ်းၸိူဝ်းၼႆႉ မၼ်းၵေႃႈၸၢင်ႈတေပဵၼ်လႆႈ။ တဵၵ်းဢၼ်ၵေႃႈ ၶိုၼ်းၵႂႃႇၶဝ်ႈဢၼ်ယဝ်ႉၶိုၼ်း ႁၢင်ႈၸိူဝ်းၼႆႉၵေႃႈ မၼ်းတေ ၵႂၢမ်းသင်ႇမၼ်း မိူၼ်ၸိူင်ႉ မၼ်းတေတႃႇတေႁပ်ႉၵႂၢမ်းသင်ႇမၼ်း ဢွၵ်းဢေႃမၼ်းၵေႃႈ တေဢမ်ႇပေႃးၼမ်ၼၼ်ႉၶႃႈၼႃႇ။ ပေႃးႁဝ်းသိုဝ်ႉဢၼ်မၼ်းဢေႇႁႅင်းဝႃႈၸိူဝ်းၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈၼႃႇ ပေႃးႁဝ်းသိုဝ်ႉၼႆၵေႃႈ သင်ဝႃႈငိုၼ်းႁဝ်းမီးၼမ်ၵႃႈၵေႃႈ လီၶႃႈၼၼ်ႉၶႃႈၼႃႇ။ ငိုၼ်းႁဝ်းပေႉလႆႈမွၵ်ႈၵႃႈၵေႃႈ ဢဝ်မွၵ်ႈၵႃႈၼၼ်ႉၵေႃႈလႆႈၶႃႈ။ ယွၼ်ႉပိူဝ်ႈသင်ၼႆ မၼ်းၼမ်ၵႃႈ မၼ်းသုင်ၵႃႈၵေႃႈ မၼ်းလီၶႃႈၼၼ်ႉၶႃႈ CPU မၼ်း။ ၵမ်းၼႆႉထႅင်ႈဢၼ်ၶႃႈၼေႃႈ ရႅမ်ႇ ၼႆၶႃႈၼေႃႈ။ ရႅမ်ႇမၼ်းၼႆႉ ပဵၼ်မိူၼ်ၸိူင်ႉ မၼ်းတေၵဵပ်းတွင်းၶေႃႈမုၼ်းႁဝ်းၶႃႈၼေႃႈ ၶေႃႈမုၼ်းၶႃႈပွတ်းၵူၺ်းၶႃႈ။ မိူၼ်ၸိူင်ႉဝႃႈ ႁဝ်းၶဝ်ႈလဵၼ်ႈၾဵတ်ႉပုၵ်ႉၼႆႉ ႁဝ်းတိုၵ်ႉၶဝ်ႈတူၺ်းၼႂ်းပရူဝ်ႇၾၢႆႇၵေႃႉၼႆႉၼႆႉ ႁဝ်းၶိုၼ်းဢွၵ်ႇၵႂႃႇ ၶိုၼ်းၵႂႃႇတတ်းဝီႇတီႇဢူဝ်ႇႁဝ်းၵမ်းႁေ ၶိုၼ်းၶဝ်ႈမႃးၼႂ်းဢၼ်တတ်းၶႅပ်းႁၢင်ႈၵမ်းႁေ ၶိုၼ်းၶဝ်ႈၼႂ်းပရူဝ်ႇၾၢႆႇၵူၼ်းၵေႃႉၼၼ်ႉႁေၼႆႉ ၶိုၼ်းၶဝ်ႈၼႂ်းဢွၵ်ႇၼႂ်း ၶိုၼ်းဢွၵ်ႇၼႂ်းၶဝ်ႈၼႂ်း ၶိုၼ်းၶဝ်ႈၼႂ်း ၶိုၼ်းဢွၵ်ႇၼႂ်းၼႆႉ ပေႃးဝႃႈမၼ်းဢေႇႁႅင်းဢလႃးၼႆႉ မၼ်းတွင်းလႆႈၶႃႈ။ မၼ်းတႄႉဝႃႈမၼ်း ပေႃးဝႃႈၼႆႉ မၼ်းတွင်းတွၼ်ႈတႃႇၶၢဝ်းပွတ်းၵူၺ်းၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ လွင်ႈယႂ်ႇ လွင်ႈယႂ်ႇၵေႃႈ လွင်ႈယႂ်ႇၶႃႈၼေႃႈ။ ဝႃႈမၼ်းတွင်းတွၼ်ႈတႃႇ မၼ်းၵဵပ်းသိမ်းၶေႃႈမုၼ်း ဢၼ်ႁဝ်းလဵၼ်ႈ ဢၼ်ႁဝ်းၸႂ်ႉဝႃႈၸိူဝ်းၼႆႉ ၸူဝ်ႈၵႅပ်ႉႁႃႉၼႆ ပေႃးႁဝ်းပိၵ်ႉၾူၼ်းႁဝ်း ပိၵ်ႉၽႃႇဝႃႇဢွပ်ႉၼႆ ၶိုၼ်းၽုၺ်ႇၶိုၼ်း မိူၼ်ၸိူင်ႉၼၼ်ၵေႃႈ မၼ်းၵေႃႈ တွင်းႁၢင်ႈလႆႈၶႃႈၼေႃႈ။ မိူၼ်ၸိူင်ႉၵူၼ်းၼွၼ်းလုၵ်ႉႁႂ်ႈၼၼ်ႉၶႃႈၼႃႇ မၼ်းတွင်းႁၢင်ႈလႆႈၶႃႈၼႃႇ။ ပေႃးၼႆ ဢၼ်ၼႆႉၵေႃႈ မၼ်းၼမ်ၵႃႈၵေႃႈ လီၶႃႈၼၼ်ႉ။ ငိုၼ်းႁဝ်းမီးပဵင်းပေႃးမွၵ်ႈၵႃႈၵေႃႈ ဢဝ်ၶႃႈၼၼ်ႉၶႃႈၼေႃႈ။ ၵေႃႈဢၼ်ၼႆႉ မၼ်းၼမ်ၵႃႈၵေႃႈ လီၶႃႈၼၼ်ႉၶႃႈၼႃႇ။ RAM ဢၼ်ဝႃႈၼၼ်ႉၼႆႉ ၶႃႈတေၸၢမ်းၼႄပီႈၼွင်ႉၵေႃႈ ၶဝ်တူၺ်းၼႂ်း ဢၼ်ပဵၼ်ၼႂ်းၾူၼ်းၶႃႈၼႆႉၵေႃႈလႆႈၶႃႈၼေႃႈ။ သင်ဝႃႈႁဝ်းလဵၼ်ႈဢၼ်မၼ်းလူဝ်ႇလႆႈတွင်းၶႃႈ ႁဝ်းဢဵၼ်ထိုင်တီႈၼႆႈၼႆ မိူၼ်ၸိူင်ႉမၢင်ပွၵ်ႈၼႆ ၾူၼ်းၶႃႈၼႆႉ မၼ်းပဵၼ် RAM 6 ယဝ်ႉၵေႃႈ တင်း ပွၵ်ႉ 2 ၼႆၼေႃႈ ပဵၼ် RAM 8 ႁႂ်ႈၼႆ။ မၢင်ပွၵ်ႈမႃးၼႆႉ ၶႃႈမိူၼ်ၸိူင်ႉၶဝ်ႈၾဵတ်ႉပုၵ်ႉဝႆႉၼႆ ၶႃႈပေႃးပိၵ်ႉၶိူင်ႈၵႂႃႇ ထိုင်တၢင်းဝၼ်းၵၢင်ၶမ်ႈမႃး ၶႃႈၶိုၼ်းမႃးၶဝ်ႈၾဵတ်ႉပုၵ်ႉၶႃႈၼႆ မၼ်းတိုၵ်ႉၶဝ်ႈလႆႈမိူၼ်ၵဝ်ႇႁႃႉၼႃႇ။ မၼ်းတိုၵ်ႉၵႂႃႇၶဝ်ႈထိုင်တီႈဢၼ်ၶႃႈၶဝ်ႈဝႆႉၼၼ်ႉၼေႃႈ။ မိူၼ်ၸိူင်ႉဝႃႈ ၶႃႈတိုၵ်ႉဢၢင်ႈၵႂႃႇလႆႈမၢႆလပ်ႉၾဵတ်ႉပုၵ်ႉၶႃႈၼႆၵေႃႈ မၼ်းဢမ်ႇပႆႇဢွၵ်ႇ မၼ်းဢမ်ႇၶိုၼ်း မိူၼ်ၸိူင်ႉဝႃႈ တႄႇၸႃႉမႂ်ႇႁႃႉၼႆၵေႃႈ မၼ်းတိုၵ်ႉယူႇတီႈၼႃႈၼၼ်ႉႁႃႉ။ RAM ဢၼ်ဝႃႈၼႆႉဝႃႈ မၼ်းလွင်ႈယႂ်ႇၵၼ်ၼေႃႈ။ ယဝ်ႉၵေႃႈ တေမီးထႅင်ႈဢၼ်ၶႃႈ ပဵၼ် ROM ၼႆၶႃႈၼေႃႈ။ ROM ၼႆႉ မၼ်းတွၼ်ႈတႃႇၵဵပ်းသိမ်းၶေႃႈမုၼ်း ၶၢဝ်းယၢဝ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၶႅပ်းႁၢင်ႈႁဝ်း ဝီႇတီႇဢူဝ်ႇႁဝ်း ၸိူဝ်းၼႆႉ ROM ဝႃႈမၼ်းပဵၼ်မိူၼ်ၸိူင်ႉ ၵိၵ်ႉမၼ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉ မၼ်းတေမီး 16 ၵိၵ်ႉ 62 ၵိၵ်ႉၵႂႃႇ ႁၢင်ႈၸိူဝ်းၼႆႉ ဢၼ်ပိူၼ်ႈဢွၵ်ႇမႃး တီႈလဵဝ် ဢၼ်ပိူၼ်ႈၸႂ်ႉၼမ်လႆႈၵေႃႈ ၵႆႉၸႂ်ႉလႆႈၵေႃႈ ပဵၼ် 128 ၵိၵ်ႉ ၸိူဝ်းၼႆႉၶႃႈၼေႃႈ။ ROM မၼ်းၶႃႈၼေႃႈ။ ROM ၵေႃႈပဵၼ်တွၼ်ႈတႃႇတေၵဵပ်းသိမ်းၶေႃႈမုၼ်း တွၼ်ႈတႃႇၶၢဝ်းယၢဝ်းၼၼ်ႉၶႃႈၼေႃႈ။ မၢင်ပွၵ်ႈမႃး တတ်းဝီႇတီႇဢူဝ်ႇဝႃႈၸိူဝ်းၼႆႉ ႁဝ်းဢမ်ႇၶႂ်ႈသဵပ်ႉဝႆႉ ႁဝ်းဢမ်ႇပႆႇၶႂ်ႈၽႅတ်ႈဝႃႈၸိူဝ်းၼႆႉ ပဵၼ်ၶႂ်ႈတီႈမၢႆတွင်း ၵူၺ်းဢၼ်ၼႆႉ ပေႃးဝႃႈ ROM ႁဝ်းမၼ်းဢေႇၼႆ ႁဝ်းၵႃႈတေလႆႈၽႅတ်ႈၶဝ်။ ယဝ်ႉၵေႃႈ ဢၼ်ႁဝ်းၸႂ်ႉၼႂ်း ဢႅပ်ႉပလီႇၶေးသျိၼ်း မိူၼ်ၸိူင်ႉၶိူင်ႈတတ်းတေႃႇႁဝ်းၸိူဝ်းၼၼ်ႉ မၢင်ဢၼ် မၼ်းတေၶမ်ဝႆႉဝႃႈ ႁၢင်ႈၸိူဝ်းၼႆႉၼႆ ပေႃးႁဝ်းၸႂ်ႉၼမ်မႃးၼႆ မၼ်းတေဢမ်ႇၸႂ်ႉလႆႈၶႃႈၼေႃႈ။ မၼ်းတေၶမ်မႃး မၼ်းတေႁႂ်ႈၽႅတ်ႈဢၼ်ၼၼ်ႉဢၼ်ၼႆႉဝႃႈၸိူဝ်းၼႆႉ မၼ်းၵမ်ႉၵမ်ႉၶမ်ဝႃႈၸိူဝ်းၼႆႉ မၼ်းတေပဵၼ်ၸိူဝ်းၼႆႉမႃးၶႃႈၼေႃႈ။ မၼ်းၵွင်ႉၵၼ်မူတ်းၶႃႈ သၢမ်ဢၼ်ၼႆႉ မၼ်းပဵၼ် CPU မၼ်းႁႄႉ RAM ႁႄႉ ROM ႁႃႉ ဢၼ်ၸိူဝ်းၼႆႉ မၼ်းတေလႆႈသုင် ႁႂ်ႈမၼ်းပဵင်းၵၼ် ႁႂ်ႈမၼ်းပေႃးၸႂ်ႉပဵၼ်တူဝ်ၼၼ်ႉၶႃႈၼႃႇ။ တေမီးႁႃႈၶေႃႈ ၵမ်းၼႆႉ မၢႆသၢမ်ၼႆႉ တေပဵၼ်ၵဵပ်းလွင်ႈၵွင်ႈထၢႆႇမၼ်းၶႃႈၼေႃႈ။ ၵွင်ႈဢၼ်ႁဝ်းတေထၢႆႇၶႅပ်းႁၢင်ႈ ထၢႆႇဝီႇတီႇဢူဝ်ႇၸိူဝ်းၼႆႉ ၼၼ်ႉၵေႃႈ လွင်ႈယႂ်ႇမိူၼ်ၵၼ်ၶႃႈ။ ပေႃးႁဝ်းၶႃႈၵႂႃႇသိုဝ်ႉၼၼ်ႉၼႆ ႁဝ်းၶႃႈၸၢမ်းၵမ်းလဵဝ်ၶႃႈ ၸၢမ်းႁႂ်ႈပေႃးဝႃႈႁၢၼ်ႉၸႂ်ၼၼ်ႉၶႃႈၼေႃႈ ဝႃႈမၼ်းၶႅမ်ႉယဝ်ႉၼႆ။ ဢၼ်လွင်ႈယႂ်ႇမၼ်းလိူဝ်သေၼၼ်ႉတႄႉ ႁဝ်းလူဝ်ႇၸၢမ်းတူၺ်း ဢၼ်ပဵၼ်တီႈသဵပ်ႇမၢႆႇၶရူဝ်ႇၾူၼ်း ၸၢမ်းမိူၼ်ၸိူင်ႉဝႃႈ ၶျႅၵ်ႉတူၺ်းမၢႆႇၶရူဝ်ႇၾူၼ်းဝႃႈၸိူဝ်းၼႆႉ။ မိူၼ်ၸိူင်ႉၾူၼ်းၶႃႈၼႆႉ မၼ်းတေၶျႅၵ်ႉမၢႆႇၶရူဝ်ႇၾူၼ်း မိူၼ်ၸိူင်ႉ ပလူးတုတ်ႉဝႃႈၸိူဝ်းၼႆႉ ဢၼ်မၼ်းပႃးသၢႆၼၼ်ႉၼႃႇ မၼ်းတေဢမ်ႇပေႃးလႆႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈႁဝ်းၸၢမ်းၵွင်ႈထၢႆႇမၼ်းၼႆႉ ႁႂ်ႈၸၢမ်းပႃးပဵၼ်ႁူးမၢႆႇၶရူဝ်ႇၾူၼ်း။ ပေႃးႁဝ်းမိူၼ်ၸိူင်ႉဢၼ်ဢတ်းသဵင်ၸိူဝ်းၼႆႉ ဢၼ်ၶႃႈတိုၵ်ႉလၢတ်ႈၼႃႇ ၸွင်ႇမၼ်းၸႂ်ႉ မိူၼ်ၸိူင်ႉဢၼ်ဢတ်းသဵင်ၸိူဝ်းၼႆႉလႆႈ ဢၼ်ပႃးသၢႆဝႃႈၸိူဝ်းၼႆႉ ၸွင်ႇမၼ်းၸႂ်ႉလႆႈၼႆ။ ပေႃးမၼ်းၸႂ်ႉလႆႈမႃးၼႆ မၢင်ပွၵ်ႈမီးပၼ်ႁႃ မၼ်းမိူၼ်ၵၼ်ၶႃႈ။ မိူၼ်ၸိူင်ႉဝႃႈ ပေႃးႁဝ်းတေၸႂ်ႉဢၼ်ပဵၼ် ဢၼ်ဢတ်းသဵင် ဢၼ်ၾူၼ်းႁဝ်းပၼ်မႃးၸိူဝ်းၼႆႉၼႆ မၢင်ပွၵ်ႈ ပေႃးႁဝ်းလူဝ်ႇယၵ်ႉၵႆၵႆ ထၢႆႇၵႆၵႆဝႃႈၸိူဝ်းၼႆႉ မၼ်းၸႂ်ႉလႆႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ် မၼ်းတိုၼ်းတေလႆႈၸႂ်ႉမၢႆႇၶရူဝ်ႇၾူၼ်း တွၼ်ႈတႃႇတေလၢတ်ႈဝႃႈၸိူဝ်းၼႆႉ ဢၼ်ပႃးသၢႆလႄႈသင် ဢၼ်ပႃးသၢႆလႄႈသင်ၸိူဝ်းၼႆႉ မၼ်းလူဝ်ႇႁႂ်ႈမၼ်းၶျႅၵ်ႉလႆႈၶႃႈၼေႃႈ။ ပေႃးမၼ်းၶျႅၵ်ႉလႆႈမႃးၼႆ မၢင်ပွၵ်ႈႁဝ်းတေလႆႈၵႂႃႇ တၢဝ်းလူတ်ႇၵႅမ်ႇမရႃႇ မိူၼ်ၸိူင်ႉ တၢင်းၼႂ်းတၢင်ႇတီႈၸိူဝ်းၼႆႉမႃးၸႂ်ႉ မၢင်ပွၵ်ႈမႃး ၶႃႈမႃးၸႂ်ႉၵေႃႈဢမ်ႇလႆႈၼႆ မၼ်းၶိုၼ်း သဵင်ႁဝ်းၵေႃႈ မၼ်းတေဢမ်ႇၸၢၼ်ႈၸႂ်လႄႈ ပိူၼ်ႈၵေႃႈတေဢမ်ႇငိၼ်းလီၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ႁႂ်ႈၶျႅၵ်ႉၵွင်ႈထၢႆႇမၼ်း ႁႂ်ႈပေႃးမိူၼ်ၸိူင်ႉဝႃႈ လွင်ႈ ႁႂ်ႈမၼ်းပေႃးၸၢၼ်ႈၸႂ်ၼၼ်ႉၶႃႈၼႃႇ။ ႁႂ်ႈမၼ်းပေႃးႁၢင်ႈလီ ယဝ်ႉၵေႃႈ ႁႂ်ႈသဵင်မၼ်းၵေႃႈၸၢၼ်ႈၸႂ် ဝႃႈၸိူင်ႉၼႆ။ လွင်ႈၵွင်ႈထၢႆႇၵေႃႈ ယႃႇပေလိုမ်းၶျႅၵ်ႉ။ သင်ဝႃႈႁဝ်းၶႃႈၵႂႃႇလိူၵ်ႈၾူၼ်း သိုဝ်ႉၾူၼ်း တွၼ်ႈတႃႇတေႁဵတ်း ယူႇထုပ်ႉ ၾဵတ်ႉပုၵ်ႉ ၶႃႈၼေႃႈ။ ယဝ်ႉၵေႃႈ မၢႆသီႇၼႆႉ မိူၼ်ၸိူင်ႉဝႃႈ တီႈသၢင်ႈႁႅင်းၾူၼ်းႁဝ်း ယဝ်ႉၵေႃႈ တီႈသဵပ်ႇသၢႆထွမ်ႇႁူ ဝႃႈၸိူင်ႉၼႆၵေႃႈ ႁဝ်းလူဝ်ႇလႆႈၶျႅၵ်ႉပႃးၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈမၼ်းမီးသၢႆထွမ်ႇႁူ ယဝ်ႉၵေႃႈ သၢႆသၢင်ႈ ထႅပ်ႉသီႇ ၸိူင်ႉၼႆၵေႃႈ မၼ်းတေၶႅမ်ႉၼၼ်ႉၶႃႈၼႃႇ။ ပိူၼ်ႈၸႂ်ႉထႅပ်ႉသီႇၵၼ်ၼမ် ယဝ်ႉၵေႃႈ ဢၼ်ပဵၼ်တီႈသၢႆ တီႈသဵပ်ႇသၢႆထွမ်ႇႁူ ၸိူင်ႉၼႆၵေႃႈ မၼ်းမီးဝႆႉၵေႃႈ ၼိုင်ႈၶႅၼ်းၶႅမ်ႉၼၼ်ႉၶႃႈ။ ႁူးၼမ်ၵႃႈၵေႃႈ မၼ်းၶႅမ်ႉၶႃႈၼၼ်ႉ။ ပေႃးဝႃႈႁဝ်းလူဝ်ႇသဵပ်ႇ ႁဝ်းလူဝ်ႇၸႂ်ႉမႃး ဝႃႈၸိူင်ႉၼႆ မိူၼ်ၸိူင်ႉ ပေႃးဝႃႈႁဝ်းလူဝ်ႇဢတ်းသဵင်မႃး မိူၼ်ၸိူင်ႉဝႃႈ ၵႃႇတုၼ်း ဝႃႈၸိူင်ႉၼႆ ဢၼ်ႁဝ်းဢမ်ႇလႆႈၸႂ်ႉ ပလူးတုတ်ႉ ဝႃႈၸိူင်ႉၼႆၶႃႈၼႃႇ။ ပေႃးဝႃႈမၼ်းမီး မိူၼ်ၸိူင်ႉႁူးမၼ်းၼမ်ၵေႃႈ ၶႅမ်ႉၼၼ်ႉၶႃႈၼႃႇ။ မိူၼ်ၸိူင်ႉႁူးသၢႆထွမ်ႇႁူ ၸိူင်ႉၼႆၵေႃႈ လီလိူၵ်ႈႁႂ်ႈမၼ်းပႃးၶႃႈၼေႃႈ။ ယဝ်ႉၵေႃႈ မၢႆၵမ်းလိုၼ်းသုတ်း မၢႆႁႃႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ပႅတ်ႉထရီႇ ႁႅင်းၾူၼ်းၶႃႈၼေႃႈ။ ႁႅင်းၾူၼ်းႁဝ်းၵေႃႈ လူဝ်ႇလႆႈတူၺ်းၶႃႈ ဝႃႈမၼ်းမီးလၢႆႁဵင် ဝႃႈၸိူင်ႉၼႆ ၵမ်ႈၼမ်တႄႉ တေႃႈလဵဝ် တေမီးမွၵ်ႈ 5000 ၸိူင်ႉၼႆၶႃႈၼေႃႈ။ ဢၼ်ၾူၼ်းၵမ်ႈၼမ် ပေႃးဝႃႈမၼ်းၼမ် ႁႅင်းၾူၼ်းမၼ်းၼမ်ၵေႃႈ ဢမ်ႇလႆႈၶႃႈၼေႃႈ။ မိူၼ်ၸိူင်ႉဝႃႈ သၢင်ႈဝႆး ယဝ်ႉၵေႃႈ ၸႂ်ႉႁိုင် ဝႃႈၸိူင်ႉၼႆၵေႃႈ တေလႆႈၸႅတ်ႈပႃးၶႃႈၼေႃႈ။ မၢင်ပွၵ်ႈ မၢင်ဢၼ်ၵေႃႈ သၢင်ႈၵေႃႈသၢင်ႈဝႆး ၸႂ်ႉၵေႃႈမူတ်းဝႆး ဝႃႈၸိူင်ႉၼႆၵေႃႈမီး။ ႁဝ်းတေလႆႈလိူၵ်ႈ ဢၼ်မၼ်းသၢင်ႈလႆႈဝႆး ဝႆးတႄႉတႄႉၵေႃႈ ပေႃးဝႃႈႁႂ်ႈမၼ်းဝႆးတၢၼ်ႇတၢၼ်ႇမၼ်းႁႄႉ ယဝ်ႉၵေႃႈ ႁႂ်ႈၶိုၼ်းၸႂ်ႉလႆႈႁိုင် ၸိူင်ႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ 6800 မၼ်းၵေႃႈ 5000 ၸိူဝ်းၼႆႉၵေႃႈလႆႈၶႃႈၼေႃႈ။ ၵူၺ်းႁႂ်ႈမၼ်းပဵၼ်မိူၼ်ၸိူင်ႉဝႃႈ ပႅတ်ႉထရီႇ ဢၼ်မၼ်းဢမႃႇၶၢမ်ႇ မီးမိူၼ်ၸိူင်ႉဝႃႈ ဢၼ်လပ်ႉလွင်းၼၼ်ႉၶႃႈၼႃႇ။ မၢင်ဢၼ်ၼႆႉ ပိူၼ်ႈတႅမ်ႈမႃးၶႃႈ 6000 ဝႃႈၸိူင်ႉၼႆ ၵူၺ်းပိူၼ်ႈဢဝ်ဢီႈသင်သႂ်ႇမႃးတႄႉ ဢမ်ႇႁူႉၼေႃႈ ၶၢမ်ႇၵေႃႈဢမ်ႇၶၢမ်ႇ မၢင်ဝႃႈၸိူင်ႉၼႆၵေႃႈ ယႃႇႁႂ်ႈလႆႈပဵၼ်ၼႆၼႃႇ။ လွင်ႈႁႅင်းၽူင်းဝႃႈၸိူင်ႉၼႆၵေႃႈ ႁဝ်းတေလႆႈၶျႅၵ်ႉတႄႉတႄႉၶႃႈ။ မိူၼ်ၸိူင်ႉ ၶိူင်ႈၸႂ်ႉတိုဝ်း ႁႅင်းၽူင်းႁဝ်းဝႃႈၸိူင်ႉၼႆ ယဝ်ႉၵေႃႈ မိူၼ်ၸိူင်ႉ ၵမ်တႅမ်ႈၸိူင်ႉၼႆၵေႃႈ လီသိုဝ်ႉပႃးၶႃႈၼေႃႈ။ တွၼ်ႈတႃႇႁဝ်းတေတတ်းဝီႇတီႇဢူဝ်ႇဝႃႈၸိူင်ႉၼႆ မၢင်ပွၵ်ႈမႃးၼႆႉ မၼ်းလဵၵ်ႉ ဢၼ်မိုဝ်းႁဝ်းၶိုၼ်းယႂ်ႇၼႆႉ မၼ်းတေ တွၼ်ႈတႃႇတေတဵၵ်း ဢၼ်လဵၵ်ႉဢၼ်လွၵ်ႉၵေႃႈၸိူင်ႉၼႆ ၸၼ်ၵႂႃႇၸၼ်မႃးၸိူင်ႉၼႆ မၼ်းၵေႃႈ ပေႃးႁဝ်းသိုဝ်ႉဝႆႉ သိုဝ်ႉပႃးၼႆႉ မၼ်းတေငၢႆႈၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ တေပဵၼ်ႁႃႈလွင်ႈၶႃႈၼေႃႈ ဢၼ်ႁဝ်းထုၵ်ႇလီလိူၵ်ႈ ပေႃးႁဝ်းၶႃႈတေသိုဝ်ႉၽူင်း တွၼ်ႈတႃႇတေႁဵတ်းဝီႇတီႇဢူဝ်ႇ တၢင်ႇၼႂ်းၽဵတ်ႉ တၢင်ႇၼႂ်းယူႇထုပ်ႉ တွၼ်ႈတႃႇတေႁႃငိုၼ်းၶႃႈၼေႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ တေပဵၼ်တၢင်းႁူႉ တွၼ်ႈတႃႇပီႈၼွင်ႉၵေႃႉၶဝ်ၵူႈၵေႃႉၶႃႈၼေႃႈ။ ၸင်ႇၵွႆႈထူပ်းၵၼ် ၼႂ်းဝီႇတီႇဢူဝ်ႇႁူဝ်ၼႃႈ။ ၵမ်းလိုၼ်းသုတ်းၵေႃႈၼႆႉ ယႃႇပေလိုမ်းတဵၵ်း သပ်ႉသၶရၢႆႉ တဵၵ်းၾေႃးလူဝ်းပၼ်ၽဵတ်ႉ ယဝ်ႉၵေႃႈ သပ်ႉသၶရၢႆႉပၼ် ၶွင်ယူႇထုပ်ႉၶဝ် တွၼ်ႈတႃႇတေဢမ်ႇလုတ်ႈဝီႇတီႇဢူဝ်ႇႁူဝ်ၼႃႈ ဝီႇတီႇဢူဝ်ႇတၢင်းႁူႉ တၢင်းႁၼ် ဢၼ်ၶိုၵ်ႉၶိုၵ်ႉ ဢၼ်ၶႅမ်ႉၶႅမ်ႉ တၢင်းၼႃႈၶႃႈၼေႃႈ။ ၸင်ႇၵွႆႈထူပ်းၵၼ် ၼႂ်းဝီႇတီႇဢူဝ်ႇႁူဝ်ၼႃႈၶႃႈ။ မႂ်ႇသုင်ၶႃႈ။ Goodbye.